ၼႂ်းထိူၼ်ႇမႆႉသၢင်းၶမ်း လူင်တီႈၼိုင်ႈ၊ ထိူၼ်ႇမႆႉသၢင်းၶမ်း တီႈၼိုင်ႈႁေ ၵမ်းၼႆႉ တီႈၼႂ်းထိူၼ်ႇမႆႉသၢင်းၶမ်းၼၼ်ႉ သမ်ႉမီးဝႆႉ ပလေးသိင်ႇ ၸၢင်ႉပလေးတူဝ်ၼိုင်ႈ၊ ၸၢင်ႉထဝ်ႈလူင်တူဝ်ၼိုင်ႈ မီးဝႆႉ။ ၸၢင်ႉထဝ်ႈတူဝ်ၼႆႉ သမ်ႉႁဵတ်းသင် ၵႂႃႇယူႇႁင်းမၼ်းတူဝ်လဵဝ် ၼႂ်းထိူၼ်ႇမႆႉသၢင်းၼႆႉလႃႇ။ မိူဝ်ႈမၼ်းယူႇၼႂ်းမူႇၼႂ်းၸုမ်းၼႂ်းမုၵ်ႉတႄႉ တိုၵ်ႉၼုမ်ႇတိုၵ်ႉၵမ်ၼႆလႄႈ ဢုပ်ႉဝႆႉ ၽုင်ၸၢင်ႉတင်းယႂ်ႇတင်းၼမ်။ ဝၼ်းၼိုင်ႈယဝ်ႉဝၼ်းၼိုင်ႈၼႆၵေႃႈ သင်ႇၶႃႇရသၽေႃးတြႃး ၸႃႇတိ ၸရႃႇ ပျႃႇထိ မရၼ ၸၢင်ႉၵေႃႈ ပၢႆႈဢမ်ႇလွတ်ႈ ထဝ်ႈမႃးၵူႈဝၼ်း ၵူႈဝၼ်း။ ၵမ်းၼႆႉၼႆႉ ၸၢင်ႉထဝ်ႈလူင်ၼႆႉ ႁဵတ်းသင် ပေႃးဝႃႈၵႂႃႇၸွမ်းၽုင် ဢၼ်ပဵၼ်ၸၢင်ႉၼုမ်ႇၸၢင်ႉဢွၼ်ႇၶဝ်တႄႉ လႅတ်းသႅဝ်းၵႂႃႇၽႂ်း မၢင်လူင်ၵႂႃႇဢွၼ်တၢင်း လၵ်ႉၽိူဝ်မႆႉၽိူဝ်တွၵ်ႇ တၢဝ်းၵိၼ်ၽိူဝ်မႆႉၽိူဝ်တွၵ်ႇ လူင်သင်လူင်ၵႂႃႇဢွၼ်တၢင်း။ ပေႃးၵႂႃႇမိူဝ်းတၢင်းၺႃးႁူင်းမူတ်းသူမ်ႈဝႃႈၼႆ ဢဝ်ဝုတ်ႉၶိုၼ်းပလၢင်ႇ။ ၵမ်းၼႆႉ ဢဝ်ဝုတ်ႉၶိုၼ်းပလၢင်ႇၼႆၵေႃႈ မိူဝ်းတူၵ်းပူႇသႂ်ႇၼိူဝ်ၸၢင်ႉထဝ်ႈလူင်ၼႆႉ မူတ်းသူမ်ႈၶူပ်းမၼ်း။ ဢေႃႈ ထဝ်ႈမႃးၼႆႉ ယူႇၸွမ်းလုၵ်ႈၸွမ်းလၢင်းၵေႃႈ ဢမ်ႇထူးသင်၊ ၵႂႃႇၵေႃႈ ဢမ်ႇၶိုတ်းပိူၼ်ႈ၊ ပႆၵေႃႈ ဢမ်ႇၶိုတ်းပိူၼ်ႈ၊ ၵိၼ်ၵေႃႈ ဢမ်ႇၶိုတ်းပိူၼ်ႈ။ ပိူၼ်ႈတႄႉ ဢၼ်လႂ်ၼုမ်ႇ ဢၼ်လႂ်လီ ဢၼ်လႂ်ဝၢၼ် ပိူၼ်ႈၵိၼ်ၵႂႃႇႁႂ်ႈဢၼ်လီ ပိူၼ်ႈဝုတ်ႉၶိုၼ်းပလၢင်ႇပၼ်ၼႃႇ။ တုၵ်ႉၶလႄႈၼေႃႈ၊ ပဵၼ်သင်ႇဝေႇၵႁင်းၸဝ်ႈၵဝ်ႇႁေ ဢမ်ႇၶႂ်ႈယူႇယဝ်ႉ ၼႂ်းမုၵ်ႉၼႂ်းၸုမ်း ၼႂ်းမူႇၼႂ်းၽုင်ၼႆႉ၊ ၸင်ႇလႆႈပၢႆႈၵႂႃႇယူႇၼႂ်းထိူၼ်ႇမႆႉသၢင်းၶမ်း၊ ၸင်ႇႁွင်ႉဝႃႈ ပလေးသိၼ်ႇ ပလေးတေႃး။ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈ သမ်ႉၵျွႉတေႃႇမူႇၵႂႃႇ မိူဝ်းႁႃယူႇၵႃႈၼၼ်ႉ မိူဝ်းသတၢင်းသုင်းၵႃႈၼၼ်ႉ တင်းၸၢင်ႉတူဝ်ၼႆႉ မိူဝ်းၺႃးၵၼ်။ ၸၢင်ႉၼႆႉၼႆႉၵေႃႈ ႁူႉၸၵ်းဝႃႈ ၽြႃးပဵၼ်ၸဝ်ႈ ၵျွႉမႃးယဝ်ႉဝႃႈၼႆ ႁပ်ႉဢဝ်သပိတ်ႈၽြႃးပဵၼ်ၸဝ်ႈမႃးတမ်း၊ ႁပ်ႉဢဝ်သၢင်ႇၵၢၼ်းသၢင်းပႅင်ႇၽြႃးပဵၼ်ၸဝ်ႈမႃးသိူဝ်ႇပၼ်၊ ဢဝ်ငူင်းမၼ်းႁဵတ်းၵၢၼ်သိူဝ်ႇပၼ်၊ ဢဝ်သပိတ်ႈၽြႃးပဵၼ်ၸဝ်ႈၵႂႃႇတဵၵ်းၼမ်ႉသေလႄႈ မႃးၵၢပ်ႈၼႆႉ ၵမ်းၼႆႉ ၵႂႃႇႁႃမႆႉႁႃတွၵ်ႇ မႆႉႁႅင်ႈဢွၼ်ႇသင်ဢွၼ်ႇသေလႄႈ မႃးၸုတုမ်ၵၼ်ႁေ ၸင်ႇၵႂႃႇဢဝ်မႃး မႆႉသၢင်းႁႅင်ႈသွင်ဢၼ်၊ ဢဝ်တိၼ်မၼ်းယိပ်း ဢဝ်မိုဝ်းမၼ်းယိပ်းႁေ ဢဝ်ငူင်းမၼ်းယိပ်းႁေ ဢဝ်လိူဝ်ႇၵၼ် ထူၵၼ် ထူ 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 ထူ။ ပေႃးထူဢဝ်ဝႆႉၼႆ မႆႉသၢင်းႁႅင်ႈသွင်ဢၼ်ၼႆႉ မႆႈမႃး မႆႈ မႆႈ မႆႈယဝ်ႉ ဢမ်ႇၵႃး ပေႃးၼႆ ၶႅမ်ႉမႃး ၶႅမ်ႉႁေယဝ်ႉ ဢမ်ႇၵႃး ပေႃးၼႆ မၼ်းမႆႈၼႃႇ ဢႃႇလႃႇ ယဵၼ်းပဵၼ်ၾႆး လႅင်ၸိင်ႇဢိင်မႃး လႅင်ၸိင်ႇဢိင်မႃး ပဵၼ်ၾႆးမႃး။ ၵမ်းၼႆႉ ၸင်ႇဢဝ်ငူင်းမၼ်းပဝ်ႇ ပဝ်ႇ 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 ၾႆးၼႆႉ ပွႃးမႃး ၽႄႈမႃး။ ပေႃးပွႃးမႃး ၽႄႈမႃး ၸင်ႇဢဝ်မႃးၸုသႂ်ႇၵွင်ၾႆးမၼ်း ၵွင်ၽိုၼ်းမၼ်းၼၼ်ႉ သမ်ႉၶိုၼ်းပဝ်ႇ ပဝ်ႇ ပေႃးပဝ်ႇယဝ်ႉ ပဵၼ်မုၵ်ႉပဵၼ်ၸု ပဵၼ်ၾႆးမႃးယဝ်ႉ ပေႃးၼႆ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈ လႆႈယူႇႁိမ်းၾႆး ဢမ်ႇတူဝ်ၸႂ်ၵတ်းယဵၼ်သိူဝ်းသႃႇ ယူႇၸွမ်းၵၼ် ၼႂ်းဝႃႇတွင်း 3 လိူၼ် ပဵၼ်ၸၢင်ႉပလေးလူင်ၼႆႉ ပြုစုၽြႃးပဵၼ်ၸဝ်ႈ။ ပေႃးဝႃႈၵၢင်ၼႂ် ၵႂႃႇၵိင်ႉဢဝ်မၢၵ်ႇႁိၼ် မၢၵ်ႇႁိၼ်လူင် လုၵ်ႈၼိုင်ႈ ၵိင်ႉဢဝ်ငူင်းမၼ်း ငႃးမၼ်း ဢီးမၢၵ်ႇႁိၼ်ၼႆႉ မႃးသႂ်ႇၼႂ်းၾႆး။ ပေႃးမႃးသႂ်ႇၼႂ်းၾႆးယဝ်ႉ ပေႃးၼႆ ၾႆး ပဝ်ႇၾႆးလုၵ်ႉလုၵ်ႉ မၢၵ်ႇႁိၼ်ၼႆႉမႆႈ။ ပေႃးမၢၵ်ႇႁိၼ်မႆႈယဝ်ႉ ပေႃးၼႆ ထိုင်ၵၢင်ၼႂ်မႃး ၽြႃးပဵၼ်ၸဝ်ႈ တေသုၵ်ႈၼႃႈယဝ်ႉ ပေႃးၼႆ ဢဝ်ငူင်းမၼ်း ယိပ်းမႆႉႁေ ၶႄႇမၢၵ်ႇႁိၼ်ၼႆႉ လူင်းၵႂႃႇၼႂ်းႁွင်ႈၼမ်ႉ။ တီႈႁိမ်းၶႃယူႇၼၼ်ႉ တီႈႁိမ်းမၼ်းယူႇၼၼ်ႉ မီးႁွင်ႈၼမ်ႉမၼ်းဝႆႉ ၸင်ႇဢဝ်ၶႄႇတူၵ်းၵႂႃႇၵႃႈၼႆႉ။ ပေႃးၶႄႇတူၵ်းၵႂႃႇၼႂ်းၼမ်ႉ ပေႃးၼႆ တင်းမၢၵ်ႇႁိၼ်မႆႈလႄႈ တင်းၼမ်ႉမႃးတိူဝ်ႉၺႃးၵၼ် ၽူတ်ႉ ပဵၼ်မႃးၼမ်ႉဢုၼ်ႇ။ ပေႃးပဵၼ်မႃးၼမ်ႉဢုၼ်ႇယဝ်ႉ ပေႃးၼႆ ဢဝ်သပိတ်ႈၽြႃးပဵၼ်ၸဝ်ႈ ၵႂႃႇမိူဝ်းၵွၼ်ႇဢဝ်ၼမ်ႉဢုၼ်ႇၼႆႉ မႃးၵၢပ်ႈၽြႃးပဵၼ်ၸဝ်ႈသုၵ်ႈၼႃႈ ၵၢပ်ႈၼႃႈ ၵၢပ်ႈၼမ်ႉသုၵ်ႈၼႃႈ။ ပေႃးထိုင်ၵၢင်ဝၼ်းမႃး ၵမ်းၼႆႉ ပေႃးသုၵ်ႈၼႃႈသင်ယဝ်ႉ ၽြႃးပဵၼ်ၸဝ်ႈ တေၸႂ်ႉၵႂႃႇတုင်းသွမ်းယဝ်ႉ ပေႃးၼႆ ဢဝ်ငူင်းမၼ်း ႁွပ်ႇဢဝ်သပိတ်ႈၽြႃးပဵၼ်ၸဝ်ႈ တၢင်ႇၼိူဝ်ႁူဝ်မၼ်းႁေ ၸွမ်းလင်ၽြႃးပဵၼ်ၸဝ်ႈၵႂႃႇ။ ပေႃးဝႃႈ တီႈၽႅဝ်ဝၢၼ်ႈၵူဝ်းၼႃႇ ပေႃးၼႆ ဢဝ်သပိတ်ႈၶိုၼ်းၵၢပ်ႈပၼ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ဢဝ်သပိတ်ႈႁေ ၵႂႃႇၶၢမ်ႇသွမ်း တုင်းသွမ်းႁေ ၶိုၼ်ႈမႃး မၼ်းတေယူႇၼႂ်းထိူၼ်ႇၼႆႉပႂ်ႉ။ ပေႃးၽြႃးပဵၼ်ၸဝ်ႈမႃး ပေႃးၼႆ သမ်ႉၶိုၼ်းပႂ်ႉႁပ်ႉဢဝ်သပိတ်ႈႁေ သမ်ႉၶိုၼ်းၸွမ်းမႃး။ ပေႃးၽႅဝ်မႃးတီႈယူႇ ပေႃးၼႆ မႃးၵၢပ်ႈ။ ပေႃးၵၢပ်ႈယဝ်ႉ ပေႃးၼႆ ၽြႃးပဵၼ်ၸဝ်ႈ သုင်းသွမ်းယဝ်ႉ သင်ယဝ်ႉ ပေႃးၼႆၵေႃႈ မၼ်းၶိုၼ်းၵဵပ်းဢဝ်သပိတ်ႈၼႆႉ သမ်ႉၶိုၼ်းၵႂႃႇလၢင်ႉ ၵႂႃႇသုၵ်ႈ ၵႂႃႇပွတ်ႈႁေ သမ်ႉၶိုၼ်းမႃးၶွမ်ႈဝႆႉ။ ပေႃးထိုင်ၶိင်ႇ ၽြႃးပဵၼ်ၸဝ်ႈ 9 ၼႃႇရီ 10 ၼႃႇရီ 11 ၼႃႇရီ ၶိင်ႇၽြႃးပဵၼ်ၸဝ်ႈ တေသွၵ်ႈတႄႇၼမ်ႉ သပၢႆႇၼမ်ႉယဝ်ႉ ပေႃးၼႆၵေႃႈ ႁဵတ်းၸိူင်ႉၼင်ႇၼၼ်ၵေႃႈ ဢဝ်မၢၵ်ႇႁိၼ်လူင်ၼႆႉမႃးၽဝ် ၽဝ်သေယဝ်ႉ ၵမ်းၼႆႉ ပေႃးမၼ်းမႆႈယဝ်ႉ ဢဝ်ဢီးတူၵ်းၼမ်ႉ ဝႃႈႁႂ်ႈၼမ်ႉၼႆႉဢုၼ်ႇ။ ပေႃးၼမ်ႉၼႆႉဢုၼ်ႇယဝ်ႉ ပေႃးၼႆ ၽိတ်ႈပၢင်းၽြႃးပဵၼ်ၸဝ်ႈ ၸႂ်ႉၵႂႃႇ သပႄႇၼမ်ႉ သပၢႆႇၼမ်ႉ ၼႂ်းၵၢင်ၼမ်ႉၼၼ်ႉ မီးမၢၵ်ႇႁိၼ်လူင်လုၵ်ႈၼိုင်ႈ တမ်းဝႆႉ။ တႃၽြႃးပဵၼ်ၸဝ်ႈ တေၵႂႃႇမိူဝ်းၼင်ႈႁေ သပၢႆႇၼမ်ႉ ဢၢပ်ႇၼမ်ႉ ၼႆႉ သၢင်ႈလူင်တူဝ်ၼႆႉ ႁဵတ်းလူၺ်ႈဢဝိၸ်ႉၸႃႇ ၽြႃးပဵၼ်ၸဝ်ႈ ၸင်ႇဝႃႈ တင်းသၢမ်လိူၼ်။ ၵမ်းၼႆႉ ၼႂ်းမိူင်းၵေႃးသမ်ႇၽီႇလူင်ၼႆႉ သုၵ်ႉယုင်ႈဢူၼ်ၵဝ်းၵႂႃႇမူတ်းယဝ်ႉ။ သင်ႇၶႃႇတိင်းၵွႆး သင်ႇၶႃႇပဵၼ်သွင်ၽၢၵ်ႇသွင်လုင်း။ မိူဝ်ႈတႄႇၸႃႉတႄႉ သင်ႇၶႃႇရႁၢၼ်းၵေႃႈ တႅၵ်ႇယၢႆႈၵၼ်ၵူၺ်း။ သႂ်ႇသႂ်ႇမႃး တၵႃႇၵေႃႈ တႅၵ်ႇယၢႆႈၵၼ်၊ သႂ်ႇသႂ်ႇမႃး ၽီၵေႃႈ တႅၵ်ႇယၢႆႈၵၼ်၊ သႂ်ႇသႂ်ႇမႃး သၢင်ၵေႃႈ တႅၵ်ႇယၢႆႈၵၼ် ပဵၼ်သွင်ၽၢၵ်ႇသွင်လုင်း။ ၵမ်းၼႆႉ ၵူၼ်းမိူင်းၼႆႉ ဝႃႈၼႆ ဝႃႈႁိုဝ်ၼႆ ၽြႃးပဵၼ်ၸဝ်ႈၵႂႃႇလႂ် မီးၵႃႈလႂ် သတၢင်းသုင်းၵႃႈလႂ်ၵေႃႈ ၽႂ်ဢမ်ႇႁူႉ ဢမ်ႇလႆႈထွမ်ႇတြႃး ဢမ်ႇလႆႈငိၼ်းတြႃး။ ၵွပ်ႈပိူဝ်ႈသင် ဢမ်ႇလႆႈငိၼ်းတြႃး ၵွပ်ႈပိူဝ်ႈရႁၢၼ်းၸိူဝ်းၼႆႉ ဢမ်ႇလႆႈထွမ်ႇတြႃး ၽြႃးပဵၼ်ၸဝ်ႈ ၵျွၵ်ႉၵႂႃႇၵႃႈလႂ်ၵေႃႈ ဢမ်ႇႁူႉ ပၢႆႈၵႂႃႇၵႃႈလႂ်ၵေႃႈ ဢမ်ႇႁူႉ ၵွပ်ႈပိူဝ်ႈၶဝ်ၽိတ်းၵၼ်။ ၵမ်းၼႆႉ ၽႂ်ယႃႇပေသူင်ႇသွမ်းၶဝ် ၸဝ်ႈရႁၢၼ်းၸိူဝ်းၼႆႉ ယႃႇပေၵၢပ်ႈသွမ်းၶဝ် ဢွၼ်ၵၼ်ပိၵ်ႉၵၼ် မႃးၶၢမ်ႇသွမ်းၵေႃႈ ၽႂ်ဢမ်ႇလူႇ၊ မႃးၶၢမ်ႇသွမ်းႁိူၼ်းလႂ်ၵေႃႈ ၽႂ်ဢမ်ႇလူႇ ဢမ်ႇလွင်းဢႃႈ ၵမ်းၼႆႉ ဢွၼ်ၵၼ်ဢိုပ်းၶဝ်ဢႃႈ မုၼ်ၸဝ်ႈၸိူဝ်းၼႆႉ ရႁၢၼ်းၸိူဝ်းၼႆႉ။ လႆႈႁႃၵိၼ်ႁူဝ်မႆႉႁူဝ်တွၵ်ႇၵူၺ်း လႆႈၵႂႃႇႁႃၶၢမ်ႇတီႈၵႆ တီႈဢၼ်ၸမ်ၼႆႉ ပိူၼ်ႈႁူႉလွင်ႈၶဝ် ပိူၼ်ႈဢမ်ႇလွင်းဢႃႈ။ ၵွပ်ႈပိူဝ်ႈရႁၢၼ်းတႅၵ်ႇယၢႆႈၵၼ်။ ၵမ်းၼႆႉ ၸဝ်ႈသႃႇရိပုတ်ႉတရႃႇ ၸဝ်ႈဢႃႇၼၼ်ႇတႃႇၶဝ် ၸင်ႇမႃးဝူၼ်ႉ ဢေႃႈ ၸၢင်ႈႁဵတ်းၶၢဝ်းၼႂ်းဝႃႇ ပဵၼ်ၸိူင်ႉႁိုဝ်ၵေႃႈ လႆႈၶၢမ်ႇယဝ်ႉ။ ထိုင်တီႈဢွၵ်ႇဝႃႇမႃးယဝ်ႉ ပေႃးၼႆ တင်းၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈဢႃႇၼၼ်ႇတႃႇၶဝ် မႃးတိူင်ပၢင်ၵၼ်ၼႆႉ ႁဝ်းၵႂႃႇပၢင်းၽြႃးပဵၼ်ၸဝ်ႈ ၵႂႃႇပၢင်းၽြႃးပဵၼ်ၸဝ်ႈၶိုၼ်းမႃး။ ပေႃးဢမ်ႇပၢင်းၽြႃးပဵၼ်ၸဝ်ႈမႃး ပေႃးၼႆၸိုင် ၽႃႇသႃႇသႃႇသၼႃႇလူင်ၼႆႉ တေလူႉလႅဝ်မူတ်းယဝ်ႉ။ ၸင်ႇဢွၼ်ၵၼ်ၵႂႃႇ။ ပေႃးဢွၼ်ၵၼ်ၵႂႃႇ ၵႂႃႇပၢင်းၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၵေႃႈ ၵတ်းၵတ်းယဵၼ်ယဵၼ်ႁေ ႁပ်ႉၶၢမ်ႇ ၸင်ႇလႆႈၶိုၼ်းၸႂ်ႉမႃး။ ပေႃးၸႂ်ႉမႃးယဝ်ႉ ပေႃးၼႆ ၽြႃးပဵၼ်ၸဝ်ႈ ၸင်ႇမႃးသုင်းမႃး၊ ၽြႃးပဵၼ်ၸဝ်ႈ ၸင်ႇမႃးသုင်းမႃး ဢရိယႃႇ ပုထုဇဉ် ဢၼ်ဝႃႈၼၼ်ႉ မၼ်းၵႂႃႇၵၼ်ၸိူင်ႉၼႆ။ ဢၼ်ၸိူဝ်းပဵၼ်ဢရိယႃႇၸိူဝ်းၼၼ်ႉတႄႉ ပိူၼ်ႈဢမ်ႇတူင်ႉၼိုင် ဢမ်ႇမေႃးသင်၊ ဢမ်ႇလႆႈၵိၼ်ၶဝ်ႈၼႆၵေႃႈ ၶဝ်ၸဝ်ႈဢမ်ႇမႆႈၸႂ် ဢမ်ႇသုၵ်ႉၸႂ်သင်။ ဢၼ်ပဵၼ်ပုထုဇဉ်ရႁၢၼ်းၼႆႉ ဢမ်ႇလႆႈၵိၼ်ၶဝ်ႈယိင်ႈတႃႇ ပေႃးၼႆ မႆႈၸႂ်တႄႉတႄႉ။ ဢၼ်ပဵၼ်ဢရိယႃႇၼၼ်ႉတႄႉ ဢမ်ႇလႆႈၵိၼ် 7 ဝၼ်းၼႆၵေႃႈ တၢႆၼႆၵေႃႈ ပိူၼ်ႈၸုၼ်ႉလႆႈ။ ပုထုဇဉ်ရႁၢၼ်းၼႆႉ ဢမ်ႇၸုၼ်ႉလႆႈ။ ၵွပ်ႈပိူဝ်ႈပဵၼ်ၸိူင်ႉၼၼ် ၽြႃးပဵၼ်ၸဝ်ႈ ၸင်ႇမႃးသုင်းပျၢတ်ႈၵၼ် တႄႇဢဝ်သေႃးတႃႇပၼ်ႇၶိုၼ်ႈ ၸိူဝ်းဢၼ်ႁူႉႁၼ် သဵတ်ႈၸႃႇတြႃး လႆႈတြႃးယဝ်ႉၼၼ်ႉ ပေႃးၼႆ မၼ်းမီးလွင်ႈၶၼ်ႇထီႇယိူၼ်ႉၵၼ်ႈ ၵူႈမဵဝ်း။ ၸိူဝ်းဢၼ်ပုထုဇဉ်ရႁၢၼ်းၼႆႉ ယိူၼ်ႉၵၼ်ႈ။ ၽြႃးပဵၼ်ၸဝ်ႈ ၸင်ႇမႃးႁေႃးဢီႈသင်ၼႆ ႁေႃးတီႈပုၵ်ႉၵူဝ်ႇ ဢၼ်ဢႃးထုတ်ႉၵၢၼ်တြႃးၶဝ်။ ဢၼ်ႁဝ်းမႃးၵျၢင်ႉမႃးၵမ်တြႃးၼႆႉ လႆႈတြႃးႁႃႉ ဢမ်ႇလႆႈတြႃးႁႃႉၼႆႉ ဢမ်ႇလူဝ်ႇပိူၼ်ႈမႃးၸႅတ်ႈထၢမ်ႁဝ်း။ တြႃးမႂ်းလႆႈသၢင်ႈၼႆယဝ်ႉ မႂ်းထိုင်သၢင်ႈၼႆယဝ်ႉၼႆႉ ဢမ်ႇလူဝ်ႇ။ လူဝ်ႇၸဝ်ႈၵဝ်ႇ ၶိုၼ်းမႄးသုင်းၽႅတ်ႈႁင်းၸဝ်ႈၵဝ်ႇ တႅပ်းတတ်းႁင်းၸဝ်ႈၵဝ်ႇၵူၺ်း။ ၸဝ်ႈၵဝ်ႇတေႁဵတ်းႁိုဝ်တႅပ်းတတ်း ၸဝ်ႈၵဝ်ႇတေႁဵတ်းႁိုဝ်သုင်းၽႅတ်ႈ။ တၢင်းဢၼ်မိူဝ်ႈပႆႇၵျၢင်ႉၵမ်တြႃး တၢင်းဢၼ်မႃးၵျၢင်ႉၵမ်တြႃးယဝ်ႉ လွင်ႈတမ်းၸႂ်ၼႆႉ မီးၸိူင်ႉႁိုဝ်။ တေဢဝ်လေႃးၽ မိူဝ်ႈပႆႇၵျၢင်ႉၵမ်တြႃးၼႆႉ လေႃးၽ ၶႂ်ႈလႆႈယဝ်ႉလႆႈ လႆႈယဝ်ႉၶႂ်ႈလႆႈထႅင်ႈ မီးယဝ်ႉၶႂ်ႈမီးထႅင်ႈ ၼမ်ယဝ်ႉၶႂ်ႈၼမ်ထႅင်ႈ ပေႃးဢမ်ႇလႆႈပဵၼ်ၸႂ်လမ် တေႃးသ လူဝ်ႇလၵ်ႉ လူဝ်ႇၸူၼ် လူဝ်ႇမၢပ်ႇ လူဝ်ႇမႂ် လူဝ်ႇၵိုတ်း လူဝ်ႇၽၼ်း ပဵၼ်တေႃးသ မေႃးႁ။ ပေႃးႁူႉႁၼ်သဵတ်ႈၸႃႇတြႃးယဝ်ႉ ပေႃးၼႆၼႆ မေႃတႅပ်းတတ်းမႃး ဢေႃႈ ၼႂ်းၸႂ်လေႃးၽ မီးယူႇၵေႃႈ ဢမ်ႇၸၢင်ႈပေႃး ဢမ်ႇၸၢင်ႈဢိမ်ႇ ဢမ်ႇၸၢင်ႈတိူဝ်ႉ ပဵၼ်ၸႂ်လေႃးၽ။ မေႃသိမ်းၸႂ်လေႃးၽ ၵေႃႉၼိုင်ႈလႄႈၵေႃႉၼိုင်ႈ ၵႂၢမ်းဢမ်ႇထုၵ်ႇမေႃပေႃးၵႂၢမ်းၵၼ် ၶဝ်ႈႁူမႃးဝႃႈၼႆ ဢေႃႈ ၵွပ်ႈပိူဝ်ႈသဵင်လႄႈႁူ ၵူၺ်းလူင်မႃးတုမ်ႉၵၼ် ပဵၼ်တေႃးသ ဢမ်ႇမီးၼမ်ႉမီးတူဝ်သင်ဢီႈသင်ၼႆ။ ၵွပ်ႈပိူဝ်ႈသဵင်ဢွၼ်ႇၵူၺ်း သဵင်ပေႃးႁၢႆယဝ်ႉ ၵႃႈၼႆႉတိုၵ်ႉပဵၼ်တေႃးသ။ ဢေႃႈ တေႃးသ ပုထုၸိၼ်ႇႁဝ်းၼႆႉ ပဵၼ်ၸိူင်ႉၼႆၼေႃႈ ၼႆႁူႉၸၵ်း။ ပေႃးႁူႉၸၵ်းၵေႃႈ ၶိုၼ်းသိမ်းပႅတ်ႈ ၸႂ်တေႃးသဢမ်ႇမီး။ ၸႂ်ၼုၵ်ႉ ၸႂ်ၼႃ ၸႂ်တိုင် ၸႂ်တၼ် လူင်ၸိူဝ်းၼၼ်ႉၼႆၵေႃႈ မေႃသိမ်း။ ၸင်ႇဝႃႈ ပုထုၸိၼ်ႇလႄႈ ဢရိယႃႇၼႆႉ မၼ်းၵႂႃႇၵၼ်ၸိူင်ႉႁိုဝ်ၼႆ။ ပေႃးပဵၼ်ပုထုၸိၼ်ႇၼၼ်ႉတႄႉ ၵႃႈဢမ်ႇလႆႈဢမ်ႇၸူး မၢင်လႄႈ ႁဵတ်းလႄႈ ႁႃလႄႈ ၵျၢမ်ႇလႄႈ ပွင်လႄႈ လၵ်ႉလႄႈ ၸူၼ်လႄႈ ပေႃႉလႄႈ ႁႅမ်လႄႈ ႁဵတ်းဢၼ်ၼႆႉ ႁႃဢၼ်ၼႆႉလႄႈၼႆႉ မၼ်းၸၢင်ႈသုတ်းသဵင်ႈလႄႈ။ ဢရိယႃႇၼႆႉတႄႉ မၼ်းမေႃ ယွင်ႈယေးမု တိၼ်းတိၼ်မု ဢၼ်ၵႂၢမ်းမၢၼ်ႈၶဝ်ဝႃႈ မေႃယဵၼ်ႉၵၼ်ႈ မေႃသိမ်းၸႂ်လေႃးၽ မေႃသိမ်းၸႂ်တေႃးသ မေႃသိမ်းၸႂ်မေႃးႁ။ မီးတႄႉမီးယူႇ မၼ်းပႆႇပဵၼ်ရႁၼ်းတႃႇ တိုၵ်ႉပဵၼ်သဵၼ်ႈတၢင်းဢရိယႃႇၵူၺ်း။ မိူၼ်ၼင်ႇသေႃးတႃႇပၼ်ႇၶဝ် မီးယူႇတေႃးသ ၵူၺ်းၵႃႈ မီးမႃးတေႃးသယဝ်ႉ ပေႃးၼႆၼႆၵေႃႈ မေႃသိမ်းၶိုၼ်းတေႃးသ ၼႂ်းၸႂ်ဢရိယႃႇ ဢၵျၢင်ႉဢရိယႃႇ။ ပုထုၸိၼ်ႇၼႆႉတႄႉ တေႃးသယဝ်ႉ တေႃးသထႅင်ႈ တေႃးသယဝ်ႉ တေႃးသထႅင်ႈ မိူဝ်ႈတႄႇၸႃႉတႄႉ သူပ်းၼမ်ၵၼ် သႂ်ႇသႂ်ႇမႃးလႃႇၵၼ် သႂ်ႇသႂ်ႇမႃးလုၵ်ႉႁႅမ်ၵၼ် သႂ်ႇသႂ်ႇမႃးဢဝ်ၵၼ်တၢႆ ဢမ်ႇၸၢင်ႈသုတ်းသဵင်ႈလႆႈ။ ဢရိယႃႇၼႆႉတႄႉ ဢေႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ထဵင်ၵၼ်ၼႆႉ မၼ်းႁူႉႁႃႉ ၵဝ်ဢမ်ႇႁူႉႁႃႉ ၵဝ်ဢမ်ႇႁူႉႁႃႉ မၼ်းဢမ်ႇႁူႉႁႃႉၼႆ မေႃဝူၺ်ႇၽၢၼ်ႇ ႁႄႉယိုတ်းပႅတ်ႈ ၽႆးၼႆႉ ယိုတ်းပႅတ်ႈ ႁင်းၽႂ်ႁင်းမၼ်း ယိုတ်းပႅတ်ႈ ဢမ်ႇပၼ်မႆႈ။ ၼႆႉၵေႃႈ ပဵၼ်ၸိူင်ႉၼၼ်ယဝ်ႉ။ ပုထုၸိၼ်ႇ ရႁၢၼ်းလူင်ၸိူဝ်းၼႆႉၼႆႉ ၵွပ်ႈပိူဝ်ႈ ဢမ်ႇႁူႉႁၼ် သဵတ်ႈၸႃႇတြႃး ဢမ်ႇထိင်းလႆႈ လေႃးၽ တေႃးသ မေႃးႁသေယဝ်ႉ မၢၼ်ႇမႃႇၼ တႅၵ်ႇယၢႆႈသေယဝ်ႉၼႆႉ ဢဝ်သႃႇသၼႃႇလု ဢဝ်သႃႇသၼႃႇလႅဝ် ဢဝ်သႃႇသၼႃႇပဵၼ်သွင်ၽၢၵ်ႇသွင်ၵိူင်း သမ်ႉပေႃးထိုင်တီႈလႆႈဢိုပ်းသွမ်း ၽြႃးပဵၼ်ၸဝ်ႈ ၶိုၼ်းႁေႃးၼႆႉ ဢၼ်ၼႆႉ မၼ်းၵေႃႈ မိူဝ်းတႅတ်ႉသႂ်ႇ ၵပ်းၵၢႆႇလူၺ်ႈဢီႈသင် ၵပ်းၵၢႆႇလူၺ်ႈ ယေႃးၵီႇပုၵ်ႉၵူဝ်ႇၶဝ် ဢၼ်ဢႃးထုတ်ႉၵၢၼ်တြႃး။ ႁဝ်းၵျၢင်ႉၵမ်တြႃး လႆႈတြႃး ဢမ်ႇလႆႈတြႃး ၽႂ်ဢမ်ႇလူဝ်ႇထၢမ်ၽႂ် ၽႂ်ဢမ်ႇလူဝ်ႇၸႅတ်ႈၽႂ် ၶိုၼ်းၸႅတ်ႈႁင်းတူဝ်ၸဝ်ႈၵဝ်ႇ။ လေႃးၽမၼ်းပူႇၼမ်မႃးႁႃႉ၊ တေႃးသမၼ်းပူႇၼမ်မႃးႁႃႉ၊ မေႃးႁမၼ်းပူႇၼမ်မႃးႁႃႉ၊ ဢမ်ႇၼၼ်ၼႆ ယုပ်ႈယွမ်းၵႂႃႇႁႃႉ ၵေႇၵႂႃႇႁႃႉ ၽႂ်ဢမ်ႇလူဝ်ႇထၢမ်။ မၼ်းပေႃႇမႃးၼႂ်းၺၢၼ်ႇၽႂ်ၺၢၼ်ႇ ၸႂ်ဢရိယႃႇၼႆႉ ဝႆႉၸႂ်ဝႃႈ ၵႂႃႇမိူဝ်းၽိတ်းမႅၼ်ႈႁႄၵွၼ်ႇၼႃႇ။ ပေႃးႁူႉတူဝ်ၵူဝ်ႇတႅင်ႇၸဝ်ႈ မီးတၢင်းၽိတ်းယဝ်ႉ ပေႃးၼႆ ၶႅၵ်ႇၶႅၼ်း ၵႂႃႇမိူဝ်းပၢင်ႇၼႃႈၽြႃးပဵၼ်ၸဝ်ႈႁေ ၶၢမ်ႇသိၼ်ႁေ တွင်းပၢၼ်ႇႁေယဝ်ႉ ပေႃးၼႆ သိဝ်ႉပႅတ်ႈ ၸႂ်တေႃးသ ၵႃႈမၼ်းႁၢႆ ၸႂ်တေႃးသၼႆႉ သိဝ်ႉ ဢဝ်ဝိပသၼႃႇၼႆႉ သိဝ်ႉပႅတ်ႈ။ ၵွပ်ႈပိူဝ်ႈမၼ်းၸၢင်ႈပဵၼ်ၸၢင်ႈလူႉၵူၺ်းၶႃႈ။ မၼ်းမီးတူၼ်ႈမီးတေႃမီးပုတ်း ဢမ်ႇမီးဢၼ်မူၼ်းဢၼ်ယၢဝ်း ဢၼ်လမ်ဢၼ်လႅင်ဢီႈသင်၊ မၼ်းပဵၼ်သၽေႃး ၵိလေႇသႃႇၵူၺ်း တေႃးသၵိလေႇသႃႇၵူၺ်း။ ဢဝ်တြႃးသိဝ်ႉပႅတ်ႈ ႁႂ်ႈမၼ်းႁၢႆ။ ၸႂ်လေႃးၽ ဢၼ်ဢမ်ႇတြႃးပေႃႇမႃးၼႆႉၵေႃႈ ၸၢင်ႈပေႃႇယူႇၵူၺ်း။ ၵူၺ်းၵႃႈ ပေႃႇမႃး ပေႃးမၼ်းပေႃႇမႃးယဝ်ႉ ၶႅၵ်ႇၶႅင်ႇႁေလႄႈ ပေႃးၼႆ ပေႃးႁူႉတူဝ်ယဝ်ႉ ပေႃးၼႆၵေႃႈ ၵႂႃႇမိူဝ်းတွင်းပၢၼ်ႇတီႈၽြႃးပဵၼ်ၸဝ်ႈႁေ ယွၼ်းသူးတီႈၽြႃးပဵၼ်ၸဝ်ႈႁေ ဢဝ်တြႃးသိဝ်ႉပႅတ်ႈ သိဝ်ႉပႅတ်ႈ သိဝ်ႉပႅတ်ႈ ႁႂ်ႈမၼ်းႁၢႆ။ ၼႆႉပဵၼ်ဢၵျၢင်ႉဢရိယႃႇ ၼႆႉ မၼ်းမေႃသိမ်းပႅတ်ႈၵိလေႇသႃႇ။ ဢၼ်ၼိုင်ႈသမ်ႉ မေႃၽႄႈထႅင်ႈၵိလေႇသႃႇယူႇတိၵ်းတိၵ်းၼႆႉ။ ၸိူင်ႉၼင်ႇၼႆၼင်ႇၵဝ်ႇ ယေႃးၵီႇၶဝ်ၼႆႉၵေႃႈ ႁဝ်းၵႂႃႇၼင်ႈတြႃး 10 ဝၼ်း ဢမ်ႇႁၼ်တြႃး ဢမ်ႇလႆႈတြႃး။ ပိူၼ်ႈသမ်ႉတေယူႇတၢင်းႁိူၼ်းႁေထၢမ် ၸွင်ႇသေလႆႈယူႇတြႃး။ တေဢဝ်သင်ၼႄ ၸင်ႇမီးဢၼ်ၼႄ မီးယူႇ ဢမ်ႇႁၼ်သင်ၼႆ မၢၼ်ႇႁႃႉ မၢၼ်ႇႁႃႉ။ ဢမ်ႇႁၼ်သင်ၼႆ မၢၼ်ႇႁႃႉ။ ဢမ်ႇႁၼ်သင်ၼႆ ပဵၼ်လူႉၶျုပ်ႈ ဢမ်ႇမီးယဝ်ႉ တေႁိုဝ်ႁၼ်ဢႃႈ။ ႁႃႉ ဝေႇတၼႃႇၼႆႉၵေႃႈ ဝေႇတၼႃႇ ပဵၼ်လူႉၶျုပ်ႈ ၸဵပ်းမူၺ်ႇၶိုၼ်ႈ ၵႅၼ်ႇမိူဝ်ႈဝႃးၼၼ်ႉ ဢဝ်ၼႄၵၼ်လႆႈႁႃႉ။ ၸႂ်လေႃးၽ ၸႂ်ၶႂ်ႈၵိၼ် ၸႂ်တွင်ႉမႆႈမိူဝ်ႈဝႃးၼၼ်ႉ ဢဝ်မႃးမႅၼ်ႈၼႄၵၼ်လႆႈႁႃႉ။ ၸႂ်တေႃးသ ၸႂ်လမ် ၸႂ်ၶႂ်ႈၸႃႉမိူဝ်ႈဝႃးၼၼ်ႉ ဢဝ်မႃးၼႄၵၼ်လႆႈႁႃႉ။ ဢမ်ႇလႆႈလူး။ မၼ်းပေႃးပဵၼ်ႁေ လူႉႁေ ၶျုပ်ႈႁေ မီးဢႃႈ။ ပေႃးပိူၼ်ႈထၢမ်ဝႃႈၼႆ ႁၼ်သင် ႁၼ်ဢၼ်ၼၼ်ႉမီးၼႆ ယဝ်ႉဢႃႈ ၶေႃႈတွပ်ႇၶေႃႈလဵဝ်ဝႆႉ ငၢႆႈႁႃႉ။ ပေႃးဢမ်ႇၸႂ်ႈၸိူင်ႉၼၼ် ၵဝ်ၵေႃႈႁၼ်ၽြႃးဢိူဝ်ႈ ၵဝ်ၵေႃႈႁၼ်လၢဝ်ဢိူဝ်ႈ ၵဝ်ၵေႃႈႁၼ်လိူၼ်ဢိူဝ်ႈ ႁၼ်ၵွင်းမူးဢိူဝ်ႈ ၸင်ႇတေမၢၼ်ႇၼႆၼႆ။ ပေႃးမႃးၸူးၼႂ်းၶၼ်ႇထႃႇၼႆၼႆ လေႃးၽ ၸႂ်ၶႂ်ႈၵိၼ်ၶႂ်ႈၼွၼ်း ပေႃႇႁႃႉ။ ပေႃႇမႃးယဝ်ႉဝႃႈၼႆ ဢၼ်ပေႃႇမိူဝ်ႈဝႃး မိူဝ်ႈၼႆႉမီးယူႇႁႃႉ။ ဢၼ်ပေႃႇမိူဝ်ႈၵႆႈတီႈလဵဝ်မီးယူႇႁႃႉ။ ပဵၼ်ႁေ လူႉႁေ ၶျုပ်ႈႁေ ႁိုဝ်။ ပေႃးပဵၼ်ယဝ်ႉ လူႉယဝ်ႉ ၶျုပ်ႈယဝ်ႉ ၸင်ႇမီး မီးယဝ်ႉ ပေႃးၼႆ ဢၼတ်ႉတၼႆႉ ၼိရေႃးထတၸ်ႉၸႃႇ ၵၼ်ၼႆႉၵေႃႈ ပေႃႇၼေႃႈ။ မၼ်းပဵၼ်ႁေ လူႉႁေ တုၵ်ႉၶတၸ်ႉၸႃႇ ၸႂ်ႈ။ ဢၼ်မိူဝ်းႁူႉၼၼ်ႉ ပဵၼ်မၵ်ႉၵတၸ်ႉၸႃႇ၊ ဢၼ်ဢမ်ႇမီးၼၼ်ႉ ၼိရေႃးထတၸ်ႉၸႃႇ။ ပဵၼ်ႁႃႉ ပဵၼ်ႁႃႉ။ တေဢဝ်သင်မိူဝ်းၼႄ ပေႃးပိူၼ်ႈထၢမ် တေဝႃႈႁိုဝ်။ သူလႆႈဢီႈသင်မႃး သူၵႂႃႇဢႃးထုၵ်ႈၵၢၼ်တြႃး ပေႃးၼႆ ၵဝ်သိုဝ်ႉၼႃႈၵၢတ်ႇမႃး ၶဝ်ႈမုၼ်းၼႆႉ လႆႈမႃးၼႆ တေၸႂ်ႈ။ သိုဝ်ႉမိူဝ်းတွၼ်ႈလုၵ်ႈတွၼ်ႈလၢၼ် ပေႃးၶႂ်ႈၼႄၼမ်ႉၼႄတူဝ်ၵေႃႈ ပေႃးမိူဝ်းၼႄတြႃး ပေႃးၼႆ ၸင်ႇတေၸၢင်ႈၼႄႁႃႉ၊ ၸၢင်ႈၼႄလူင် ပဵၼ်ႁေ လူႉႁေ ၶျုပ်ႈႁေ ၼေႃႈ။ ယၢင်ႈတူၺ်းလႄႈ ယၢင်ႈၵႂႃႇပၼ်ၼႃႈ ၼိုင်ႈယၢင်ႈ ၼိုင်ႈယၢင်ႈပဵၼ်လူႉ သွင်ယၢင်ႈဝႃႈၼႆ ၼိုင်ႈယၢင်ႈၼႆႉ မီးယူႇႁႃႉ။ ၼိုင်ႈယၢင်ႈၼႆႉ ပဵၼ်လူႉၶျုပ်ႈ မီးယဝ်ႉ၊ ၵေႃႈမီးၼႂ်းသွင်ယၢင်ႈၼႆႉ။ သမ်ႉၶိုၼ်းယၢင်ႈၵႂႃႇထႅင်ႈယၢင်ႈၼိုင်ႈ သၢမ်ယၢင်ႈ။ ၽႅဝ်ၵႂႃႇၼႂ်းသၢမ်ယၢင်ႈဝႃႈၼႆ ယၢင်ႈသွင်ၼႆႉ မီးယူႇႁႃႉ။ မီးဢႃႈ။ မၼ်းပဵၼ်ၸိူင်ႉၼႆၼႃႇ။ မီးသင် ပဵၼ်ႁေ လူႉႁေ ၶျုပ်ႈႁေ မီးဢႃႈ။ တြႃးၼႆႉ ႁၼ်ဢၼ်ၼၼ်ႉမီးၼႆႉ ၵိလေႇသႃႇတြႃးၼႆႉ မိူဝ်ႈႁဝ်းပေႃႇတေႃးသ ပေႃးၼႆ ဢမ်ႇပေႃႇႁႃႉ။ ပေႃႇ ပေႃးၼႆ ပေႃးမႃးၼင်ႈႁႂ်ႈသိဝ်း ပေႃးၼႆ တေႃးသၼၼ်ႉ လိူတ်ႇမႆႈ လိူတ်ႇမႆႈႁႃႉ လိူတ်ႇမႆႈ လိူတ်ႇမႆႈ။ ပေႃးသိဝ်းပႅတ်ႈ သိဝ်းပႅတ်ႈ သိဝ်းပႅတ်ႈ ပေႃးၼႆ ဢေႃႈ ဢဝ်တြႃးသႂ်ႇ ဢဝ်တြႃးသႂ်ႇ ပေႃးၼႆ ဢမ်ႇႁၢႆၵႂႃႇႁႃႉ။ ၸူဝ်ႈႁဝ်းယူႇမႃး တင်းၶၼ်ၼႆႉၼႆႉ တေႃးသႁဝ်း ပေႃႇပွၵ်ႈဝၢင်းၵႂႃႇၼႆႉ ၸင်ႇမီးဝႆႉႁိုဝ်။ လေႃးၽလူင် ပေႃႇပွၵ်ႈဝၢင်းမီးၵႂႃႇႁိုဝ်ၼႆႉ ၸင်ႇမီးဝႆႉႁိုဝ်။ မီးဝႆႉ။ ပဵၼ်သေ လူႉႁေ ၶျုပ်ႈႁေမႃး ႁဵတ်းၼႆ တိၵ်းတိၵ်း ႁမ်ႉဢဝ်ၺၢၼ်ႇတူၺ်းလႃႈ။ တီႈလဵဝ်ၼႆႉ ဢဝ်ၺၢၼ်ႇတူၺ်း ပေႃးၼႆ ႁၼ်လီလီဢႃႈ ဢမ်ႇမီး ၵႂႃႇႁၼ်ဢီႈသင် ၵႂႃႇႁၼ်ဢၼ်ဢမ်ႇမီးၵူၺ်း။ မၼ်းမႅၼ်ႈႁႃႉ။ မၼ်းမႅၼ်ႈ။ ၸင်ႇဝႃႈ သိတ်ႉတၼ်း တြႃးသိတ်ႉတၼ်း ပေႃးၼႆ ဢမ်ႇလူဝ်ႇပိူၼ်ႈၸႅတ်ႈႁဝ်း။ မႂ်းလႆႈလၢႆမၢၵ်ႈ မႂ်းလႆႈလၢႆၽူဝ်ႇ မႂ်းလႆႈလၢႆသိပ်း မႂ်းလႆႈလၢႆသၢဝ်း ဢမ်ႇလူဝ်ႇထၢမ် ဢမ်ႇလူဝ်ႇၸႅတ်ႈ။ ၶိုၼ်းဢဝ်ၺၢၼ်ႇၸဝ်ႈၵဝ်ႇ ၶိုၼ်းၸႅတ်ႈၵူၺ်း။ ဢေႃႈ တေႃးသၵဝ်ၼႆႉ ၼမ်မႃးႁႃႉ ၵီႈမႃးႁႃႉ။ မိူဝ်ႈၵဝ်ပႆႇၵႂႃႇပဵၼ်ႁိုဝ်ဝႆႉ ၵဝ်လႃႇဝၼ်းလၢႆပွၵ်ႈ တူဝ်ၵဝ်ပျၢၼ်ႇတြႃးမႃးၼႆႉ ၵဝ်ၶျေႃႉမႃးလႆႈၵႃႈႁိုဝ်ၼိုင်ႈ။ ၼႃႈယေႃးၵီႇၶဝ် တေၶျေႃႉႁႃႉ တေတူႈႁႃႉ ၶိုၼ်းၸႅတ်ႈႁင်းၸဝ်ႈၵဝ်ႇ။ ယႃႇပေလၢတ်ႈၼႄၵျွင်း မိူဝ်ႈလႂ်မိူဝ်ႈၽႅဝ် ၸွင်ႇႁူႉ။ မၼ်းၶျေႃႉတႄႉ မၼ်းၶျေႃႉတႄႉ။ ၼႆႉပဵၼ်သိတ်ႉတၼ်း တေႃးတႃႇပၼ်ႇသိတ်ႉတၼ်း ႁွင်ႉဝႃႈ တူၺ်းယဝ်ႉၼႆႉ တေႃးတႃႇပၼ်ႇသိတ်ႉတၼ်း။ ပေႃးတြႃးၶဝ်ႈမႃးဝႃႈၼႆ ယေႃးၵႃႇဝေႇတၼႃႇ ၼႂ်းတူဝ် ႁူဝ်ၶႆႈ ႁူဝ်ၼႆႉၶႆႈ ပေႃးမၼ်းၶႆႈမႃး မၼ်းၶၢမ်ႇယၢပ်ႇႁႃႉ။ ၶၢမ်ႇယၢပ်ႇၼႆ။ ပေႃးမၼ်းသုတ်းသဵင်ႈဢႃႈ ဝႃႈၼႆ ဢမ်ႇႁၢႆၵႂႃႇႁင်းမၼ်းႁႃႉ။ ႁဝ်းတေႁၢမ်ႈၸိၵ်းၶျႃး ႁၢမ်ႈတမ်းၸႂ်လႃႈ။ ပေႃးဢမ်ႇတမ်းၸႂ် ပေႃးၼႆ လူဝ်ႇမိပ်ႇ လူဝ်ႇၽၼ်း လူဝ်ႇၼုပ်ႈ လူဝ်ႇထွၼ် လူဝ်ႇၵိၼ်ယႃႈ ဢီႈသင်ဢီႈသင်ၵေႃႈ ဢမ်ႇႁူႉ။ မၼ်းလူဝ်ႇ ၼင်ႈႁႂ်ႈလႆႈ သိဝ်ႉတိၵ်းတိၵ်း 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 တေႃႇမၼ်းပေႃးႁၢႆ ပေႃးၼႆ ဢေႃႈ မၼ်းၵေႃႈပဵၼ်ဢၼိၵ်ႉၸဝႆႉၼင်ႇၵဝ်ႇ မၼ်းၼႃႇ။ မိူၼ်ၼင်ႇၼၼ်ၼင်ႇၵဝ်ႇ ယေႃးၵီႇၶဝ် ၼင်ႈၵူႈဝၼ်း ၸဵပ်းၵူႈဝၼ်းႁႃႉ။ ၸင်ႇၵိုတ်းဝႆႉႁိုဝ်။ ၸင်ႇမၼ်းၸၢင်ႈလူႉႁိုဝ်။ ၸင်ႇမၼ်းၸၢင်ႈၶဵဝ်ႈႁိုဝ်၊ ၸင်ႇမၼ်းၸၢင်ႈႁၢႆလၢႆႁိုဝ်။ ပဵၼ်သင်၊ ပဵၼ်ႁေ လူႉႁေ ၶဵဝ်ႈႁေ ဢမ်ႇမီးႁေ။ ၵွႆပၢႆမၼ်းတႄႉ ယဝ်ႉတီႈဢမ်ႇမီးၵူၺ်းႁိုဝ်။ ဢၼ်ဝႃႈ သေႇတတိတ်ႉ ရုပ်ႈ ၼိပ်ႉပၢၼ်ႇ ပဵၼ်ႁႃႉ။ ၵိုတ်းယၢင်ႇၼိပ်ႉပၢၼ်ႇ မၼ်းမီးသင်ဢႃႈ၊ ပဵၼ်ႁေ လူႉႁေ ၶဵဝ်ႈႁေၵူၺ်း။ ၼႆႉ သေႃးတႃႇပၼ်ႇ ၸိတ်ႉတၼ်ႇ။ ၸွင်ႇမေႃၸႅတ်ႈႁိုဝ်။ ပိူၼ်ႈၸႅတ်ႈႁဝ်းပေႃးၼႆ ၵမ်ႈမႃးပေႃးဝႃႈ ၵဝ်ၶႃႈႁၼ်ၸိူင်ႉၼႆ ၵဝ်ၶႃႈႁၼ်ၵွင်းမူး ၵဝ်ၶႃႈႁၼ်ၽြႃး ၵဝ်ၶႃႈႁၼ်ဢူႈႁဝ်း ၵဝ်ၶႃႈႁၼ်မႄႈႁဝ်း ဝႃႈၼႆ။ ပေႃးဝႃႈမႂ်းႁၼ်ၽြႃး ဝႃႈၼႆ မႂ်းဢွင်ႇဢဝ်။ ပေႃးဝႃႈၵဝ်ႁၼ်မၢဝ်ႇ ဝႃႈၼႆ ယႃႇၵႃႉမႂ်းတိုၵ်ႉယႂ်ႇ။ ပေႃးဝႃႈႁၼ်မူ ပႃ ဝႃႈၼႆ တၼ်ႇႁႃႇမႂ်းတိုၵ်ႉယႂ်ႇ မႂ်းတိုၵ်ႉႁိတ်ႉ လူဝ်ႇၽႅတ်ႈၼႆၵူၺ်း။ ၸင်ႇမႅၼ်ႈႁိုဝ်။ မႅၼ်ႈဢေႃႈ။ လူဝ်ႇႁဝ်းၽႅတ်ႈဢဝ် ႁဝ်းသုင်းၽႅတ်ႈဢဝ် ႁဝ်းတြႃးၼႆႉၼေႃႈ။ တြႃးၼႆႉ လူဝ်ႇသုင်းၽႅတ်ႈ ၵိလေႇသႃႇၵဝ်ၼႆႉ ၵေႇၵႂႃႇႁႃႉ မၢင်ၵႂႃႇႁႃႉ ပူႇၼႃမႃးႁႃႉၼႆ ဢမ်ႇႁူႉႁႃႉ ႁူႉႁႃႉ။ ပိူၼ်ႈၼႆႉ ၵႆႉဝႃႈၼႃႇ ၵူၼ်းဢႃးထုၵ်ႉၵၢၼ်တြႃးၶဝ် ပေႃးပဵၼ်မႃး ပေႃးၼႆ သဵင်လႃႇၶဝ်ႁႅင်း မၼ်းမၢင်ႁႃႉ မၼ်းၼႃႁႃႉ။ ၼၼ်ႉၼႃႇ ၵွပ်ႈပိူဝ်ႈဢီႈသင်ၼႆ ၸိတ်ႉတၼ်ႇၶဝ်ၼႆႉၼေႃႈ ၸိတ်ႉတၼ်ႇ သေႃးတႃႇပၼ်ႇၸိတ်ႉတၼ်ႇ ဝိပသ်သၼႃႇၸိတ်ႉတၼ်ႇ မၼ်းၶဝ်ႈ ပေႃးမႃးၶဝ်ႈဝႃႈၼႆ မိူဝ်ႈၸႅတ်ႈဢဝ်ၽင်မၼ်း ၶမ်ႈၼႆႉ ၸႅတ်ႈတူၺ်း ၵိုတ်းထႅင်ႈၶမ်ႈၼႆႉႁိုဝ် ၸႅတ်ႈတူၺ်းၼႃႇ။ ပေႃးပႆႇမူတ်းဝႃႈၼႆ ၼင်ႈတိၵ်းတိၵ်းတေႃႇမိူင်းလႅင်း ယႃႇပေလုၵ်ႉၼႃႇ ၼင်ႈတိၵ်းတိၵ်း မိူဝ်ႈလႂ်ဝႃႈ မီးတႄႉ ဢၼ်မီးဢၼ်ဝႃႈ ၵဝ်ႁၼ်တႄႉ ပေႃႇတႄႉ ၸႅင်ႈတႄႉ ထၢင်ႇၸႅင်ႈတႄႉ ၼႆႉ ၸင်ႇတေဢုပမႃႇမၼ်းႁႄႉၵွၼ်ႇၼႆႉ ဢၼ်တေလႅတ်ႉတူၺ်းၶမ်ႈၼႆႉ တေမီးသင် တွင်ႉႁဝ်းၶႂ်ႈၵိၼ် မၢႆၼိုင်ႈၼေႃႈ တွင်ႉမႆႈၶဝ်ႈ တွင်ႉမႆႈၶဝ်ႈ သိဝ်ႈ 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 ၸႂ်ႈ ၵမ်းမႃး မိူဝ်ႈတွင်ႉမႆႈ လိူတ်ႇမႃး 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 သိဝ်ႈတိၵ်းတိၵ်း သိဝ်ႈတိၵ်းတိၵ်း ဢေႃႈ တၼ်ႇႁႃႇ လေႃးၽ ပေႃးဢမ်ႇလႆႈၵိၼ် ပဵၼ်တုၵ်ႉၶၼေႃႈ။ ၶႂ်ႈၸဵပ်းၸဵပ်း ၶႂ်ႈမူၺ်ႈ ၶႂ်ႈၸႅင်ႈၸႅင်ႈ ၵႂႃႇယႃႇမႅင်ႇ သိဝ်ႈၵမ်းမႃး ဢမ်ႇႁၢႆၵႂႃႇႁႃႉ ႁၢႆၵႂႃႇ ၵႃႈမၼ်းႁၢႆ ၼင်ႈတင်းၶိုၼ်းၼႃႇ။ တွင်ႉမႆႈၶဝ်ႈတင်းၶိုၼ်းၵေႃႈ ၼင်ႈတင်းၶိုၼ်းၼႃႇ။ မၼ်းႁၢႆမိူဝ်ႈလႂ် ၸင်ႇလုၵ်ႉၵႂႃႇမိူဝ်ႈၼၼ်ႉ မၼ်းၸင်ႇတေႁၼ်တြႃး။ ပေႃးဢမ်ႇၸႂ်ႈၸိူင်ႉၼၼ် ပေႃးၼႆ သေႃးတႃႇပၼ်ႇၸိတ်ႉတၼ်ႇ တေဢမ်ႇၶဝ်ႈၼေႃႈ။ ဢမ်ႇမီးယဝ်ႉ ဢၼ်ဝႃႈၼၼ်ႉ မၢၼ်ႇမႅၼ်ႈႁႃႉၼႆ လႆႈႁူႉႁင်းၸဝ်ႈၵဝ်ႇ ႁူႉႁႃႉ ႁူႉႁႃႉ ႁူႉ။ ပေႃးၶႂ်ႈႁူႉတီႈၵႆ ပေႃးၼႆ သွၼ်ဢၼ်မိူဝ်ႈဝႃး ဢၼ်မိူဝ်ႈၵႆ ဢၼ်ပူၼ်ႉမႃး ၼေႃႈ။ ပေႃးၶႂ်ႈႁူႉတီႈၸမ် ပေႃးၼႆ တူၺ်းတီႈလဵဝ် တူၺ်းတီႈလဵဝ် ပေႃးၼႆ ၸဵပ်းၶိုၼ်ႈ မူၺ်ႈၵႅၼ်ႇ ၼဵတ်းၼႃ မႆႈၵတ်း ပေႃႇႁႃႉ ပေႃႇႁႃႉ ပေႃးၼႆ ၸင်ႇမီးတူဝ်မၼ်း။ ပေႃးထႃႈယၢဝ်းႁႃႉ လႅင်ႁႃႉ လမ်ႁႃႉ လၢဝ်ႁႃႉ မူၼ်းႁႃႉ ၸင်ႇမီး မီးသၽေႃးတြႃးၵူၺ်းႁိုဝ်။ သၽေႃးတြႃးၼႆႉ ယႅပ်ႉတိၵ်းတိၵ်း ပေႃးၼႆ ပဵၼ်ႁေ လူႉႁေ ၶဵဝ်ႈႁေ ပဵၼ်ႁေ လူႉႁေ ၶဵဝ်ႈႁေ ပေႃးၼႆ ပေႃးႁဝ်းၶၼ်ႇထီႇလႆႈ ယိူၼ်ႉလႆႈ ပေႃးၼႆ ဢၼ်ၼႆႉ ၼင်ႈႁေလႄႈ မၼ်းၶဵဝ်ႈၵႂႃႇႁင်းမၼ်း မီးဢႃႈ။ ပေႃးၶၼ်ႇထီႇလႆႈယိူၼ်ႉ မၼ်းတေၶဵဝ်ႈၵႂႃႇႁင်းမၼ်း မီးသင်ဢႃႈ။ မႆႈ မီးၵတ်း မီးၼဵတ်း မီးၼႃ မီးၸဵပ်း မီးၶိုၼ်ႈ မီးမူၺ်ႈ မီးၵႅၼ်ႇ မီးၼႆႉ မၼ်းၶဵဝ်ႈ။ ပေႃးမၼ်းၶဵဝ်ႈၵႂႃႇ မီးသင်ဢႃႈ ဝႃႈၼႆ ဢေႃႈ ႁၼ်ဢဝ်တြႃး ၼၼ်ႉပိူၼ်ႈႁွင်ႉတြႃး။ မီးသင်ၼႆ ပဵၼ်တြႃးၼေႃႈ။ မီးသင် လေႃးၽ တေႃးသ မေႃးႁ ၼႆၵေႃႈ မီးယဝ်ႉ၊ တွင်ႉမႆႈၼႆၵေႃႈ မီးယဝ်ႉ၊ ၸဵပ်းမူၺ်ႈၶိုၼ်ႈၵႅၼ်ႇၼႆၵေႃႈ မီးယဝ်ႉ၊ လမ်လမ်လႅင်လႅင် ၽိူၵ်ႇၽိူၵ်ႇၶၢဝ်ၶၢဝ်ၼႆၵေႃႈ မီးယဝ်ႉ၊ ဢမ်ႇႁၼ်သင်ယဝ်ႉၼႆ မီးဢီႈသင်။ ဢေႇၵေႃးထမ်ႇမေႃး မီးသင် ၼႆႉ မီးတြႃးဢွၼ်ႇၵတ်းယဵၼ်ဢၼ်လဵဝ်ၵူၺ်း၊ မီးတြႃးဢွၼ်ႇၵတ်းယဵၼ်ဢၼ်လဵဝ်ၵူၺ်း၊ ၵတ်းယဵၼ် မီးဢၼ်ႁဝ်ႉ ဢၼ်မႆႈ ဢၼ်ၸဵပ်း ဢၼ်ၶိုၼ်ႈ ဢၼ်မူၺ်ႈ ဢၼ်ၵႅၼ်ႇ ဢၼ်ၶီ ဢၼ်ၸႃႉ ဢမ်ႇပေႃႇသင်သေမဵဝ်း ဝႃႈၼႆ။ ဢေႇၵေႃးထမ်ႇမေႃး တြႃးဢၼ်လဵဝ် ၵတ်းယဵၼ် ၼႆႉ ၼိၸ်ႉၸ တူႇဝ တၼ်ႇတိ တုၵ်ႉၶ ၼိပ်ႉပၢၼ်ႇ၊ ၼိပ်ႉပၢၼ်ႇ ဢရသၼိပ်ႉပၢၼ်ႇ လႆႈၶၢမ်ႇၸႃးယိင်ႈၵမ်း လႆႈထူပ်းၺႃး ဢရသၼိပ်ႉပၢၼ်ႇယိင်ႈၵမ်းဝႃႈ။ တႄႇဝႃႈ မိူဝ်ႈၼႆႉ ပဵၼ်ဝၼ်းလိုၼ်းသုတ်းၼေႃႈ။ ပေႃးၶႂ်ႈၸႅတ်ႈဝႃႈၼႆ ယူႇသမ်ႉဝႃႈ ႁဝ်းမႃးဢႃးထုၵ်ႉၵၢၼ်တြႃး ၶၢဝ်းတၢင်း 10 ဝၼ်း ၸဝ်ႈသြႃႇ တေဢမ်ႇၸႅတ်ႈတြႃးႁေပွၵ်ႈၼႆ ဢမ်ႇမေႃၸႅတ်ႈ ၼေႃႈ။ ပေႃးမေႃၸႅတ်ႈဝႃႈၼႆ ဢမ်ႇပႃးၵၼ်ယဝ်ႉႁႃႉ။ ပေႃးဝႃႈမႂ်းႁၼ်သင် ၵဝ်ၶႃႈႁၼ်ၵွင်းမူးၼႆ ႁၼ် ၼမ်ၼႅၼ်ႈၼႃႇ။ ႁဵတ်းသင်တေဢမ်ႇႁၼ်။ ႁၼ်ယူႇၵူႈဝၼ်းၵူႈဝၼ်း ပေႃးၼႆ ပေႃးမႃးလပ်းတႃ ဢမ်ႇပေႃးႁႃႉ။ ပေႃး ႁၼ်ယူႇၵူႈဝၼ်းၼႃႇ မိူင်းၼၢႆးၼႆႉၵေႃႈ ယူႇၵႃႈလႂ်ၵေႃႈ ႁၼ်ၵေႃႈငူး ဝၼ်းၼႆႉ လပ်းတႃ ပေႃးပေႃး ထီႇသီႇဢႃႈ။ ပႆႇလူသမ်ႉ ပေႃးလူၵိူင်ႇငိူၼ်းၼႃႇ ၵႂႃႇမိူဝ်ႈလႂ်ၵေႃႈ ပေႃးႁၼ် လပ်းတႃၵေႃႈ ဢမ်ႇႁၼ်ၼႃႇ။ မႃးၼင်ႈတြႃး ပေႃးၼႆၵေႃႈ ႁၼ်ၵေႃႈငူး ပေႃးၼႆ ၸင်ႇလီဝႃႈ ႁိုဝ် တေပဵၼ်တြႃးၼၼ်ႉ မၼ်းပဵၼ်ဢႃႇယုင်ႇၵူၺ်းႁိုဝ် ပဵၼ်ဢီႈသင် ပဵၼ်ဢႃႇယုင်ႇၵူၺ်းဢႃႈ။ ပဵၼ်လူႉၸင်ႇႁၼ် တုၵ်ႉၶသၸ်ႉၸႃႇၸင်ႇႁၼ် ဢၼတ်ႉတတြႃးၸင်ႇႁၼ် သၸ်ႉၸႃႇတြႃးၵေႃႈ ဢမ်ႇပေႃး ၵေႃႈပဵၼ်ဢႃႇယုင်ႇၼၼ်ႉၵူၺ်းၼေႃႈ။ ၵမ်းၼႆႉ သင်ဝႃႈ ဢူဝ်ႈ ဢႃႇယုင်ႇၵေႃႈ ၶႅမ်ႉၼၼ်ႉၵေႃႈ ႁၼ်ၽြႃး ပေႃးလိူင်ႇၵိုၼ်းၵိုၼ်း ႁၼ်ဢူၵ်းၵူႈဝၼ်းၼႃႇ ၸပ်းတႃၵႂႃႇယဝ်ႉ။ မၼ်းပဵၼ်ၸိူင်ႉၼၼ် ၸင်ႇဝႃႈ ၶိုၼ်းၸႅတ်ႈဢဝ်ႁင်းၸဝ်ႈၵဝ်ႇၼႆႉ ၽြႃးပဵၼ်ၸဝ်ႈ ႁေႃးပၼ်ရႁၢၼ်းၶဝ် ပုထုၸိၼ်ႇရႁၢၼ်းလႄႈ ဢရိယႃႇရႁၢၼ်း ပိူင်ႈၵၼ်ၼႃႇ ပိူင်ႈၵၼ်။ ႁဝ်းၵေႃႈ ၸိူင်ႉၼၼ်ၼၼ်ႉ ဢၼ်ႁဝ်းႁဵတ်းၵၢၼ်ၼႆႉ ပဵၼ်ၵၢၼ်ဢရိယႃႇၼေႃႈ။ တူဝ်ႁဝ်းတႄႉ ပဵၼ်တူဝ်ပုထုၸိၼ်ႇ၊ ၵၢၼ်ႁဝ်းပဵၼ်သင်၊ ၵၢၼ်ဢရိယႃႇ။ ႁႂ်ႈႁဝ်းပေႃးပဵၼ်တူဝ်ဢရိယႃႇ ၸႂ်ဢရိယႃႇၼႆႉ ဢမ်ႇလႆႈၶတ်းၸႂ်ႁႃႉ၊ ဢမ်ႇလႆႈၵျၢင်ႉၵမ်ႁႃႉ၊ ၸွင်ႇၵိူတ်ႇပႃးမႃးႁိုဝ်၊ ပႃးမႃး သိုဝ်ႉဢဝ်ၸွင်ႇတေလႆႈ၊ ဢမ်ႇလႆႈ။ လူဝ်ႇလႆႈၵျၢင်ႉၵမ်ဢဝ် ႁင်းၽႂ်ႁင်းမၼ်းၼႆႉ တြႃးၵေႃႈ ႁေႃးမႃး ၵူႈဝၼ်း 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 ၸႂ်ႉမႃး 10 ဝၼ်း မိူဝ်ႈၼႆႉ ပေႃးၼႆ တြႃးပူႇပွင်မီးၵႃႈႁိုဝ်။ သၢင်ႈလႄႈ ၵႂႃႇငရၢႆးၵေႃႈ မၼ်းၵေႃႈပျေႃႇလႃႈ၊ လီပျေႃႇဢႃႈ။ ၼႆႉပဵၼ်သေႃးတႃႇပၼ်ႇသတၢၼ်း ၼႆႉတွင်းဝႆႉ ႁင်းၽႂ်ႁင်းမၼ်းၼေႃႈ။ ဢေႃႈ တြႃးၵေႃႈၼႆႉ ယုပ်ႈယွမ်းၵႂႃႇႁႃတူဝ်မႃးႁႃႉ၊ လေႃးၽ တေႃးသ မေႃးႁၵေႃႈၼႆႉ ယုပ်ႈယွမ်းၵႂႃႇႁႃတူဝ်မႃးႁႃႉ၊ ၵဝ်ၼႆႉ ၵိလေႇသႃႇၼႆႉ ႁႅင်ႈမႃးႁႃႉ၊ ပိူဝ်ႉမႃးႁႃႉ၊ ၼႆႈမႃးႁႃႉ ၼႆႉ ၶိုၼ်းၸႂ်ႉတၢင်းၸဝ်ႈၵဝ်ႇ ႁင်းၽႂ်မၼ်းလႆႈဢဝ်မိူဝ်ႈၼႆႉ။